မႂ်ႇသုင်ၶႃႈ။ ၸူဝ်ႈပႆႇမႃးတူၺ်းဝီႇတီႇဢူဝ်ႇၶႃႈႁဝ်းၼႆႉ ၶႅၼ်းတေႃႈ ၼဵၵ်းသပ်ႉသၶရၢႆႉပၼ် လႄႈ ႁိင်ႇလမ်လမ်ၼၼ်ႉသေၵမ်းၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ၼိုင်ႈ သွင် သၢမ် ၼင်ႈ ၼင်ႈ ယႃႇၼင်ႈ ၼႃႈ ထူပ်းလႄႈမႃးၼႃႈ ၼိုင်ႈ ၵႂႃႇ ဢဝ်မိုဝ်းၵႂႃႇ ၵႂႃႇ ဢဝ်မႃး ဢဝ်တွင်ႉမိုဝ်း မႃး ၵႂႃႇၼႆႉ တွင်ႉမိုဝ်း တီႈၼႆႈ မၼ်းတေပၼ်ႇဢွၵ်ႇဝႆႉၼႃႈ မၼ်းတေပၼ်ႇဢွၵ်ႇဝႆႉၼႃႈ တေလုၵ်ႉပၼ်ႇဢွၵ်ႇဝႆႉၼႃႈ ယဝ်ႉၵေႃႈ မိူဝ်ႈၶိုၼ်းၸၼ်ၶဝ်ႈမႃး ပေႃးဝႃႈၽၢႆႇၼႆႉၸၼ်ၶဝ်ႈမႃးၼႆ ၽၢႆႇၼႆႉတေၶိုၼ်းတႅၼ်းဢွၵ်ႇဝႆႉၼႃႈ။ ပေႃးဢၼ်ၼႆႉ ၸၼ်ယူႇၶိုၼ်းၼႆႉ ဢွၵ်ႇၵမ်းလဵဝ် ဢၼ်ၼႆႉ ၸွႆႈၵႂႃႇၼႃႈ ပေႃးဝႃႈၶိုၼ်းမႃး ၸွႆႈၼႆႉ ၸွႆႈၵမ်းလဵဝ်။ ပေႃးဝႃႈၽၢႆႇၼႆႉဢွၵ်ႇမႃး ၽၢႆႇၼႆႉၶိုၼ်းၸၼ်ၶဝ်ႈမႃး ၽၢႆႇၼႆႉဢွၵ်ႇဢဝ်ႁႂ်ႈၼႆ ယႃႇထုပ်ႉလူင်းတႂ်ႈၼႆႉ ထုပ်ႉၼႃႈၽၢင် ထုပ်ႉၼႃႈၽၢင် ၼႆႉ သႂ်ႇတီႈၼႃႈၽၢင်ၼႆႉ။ သၢမ်ၶဝ်ႈ သူၼ်ၼၼ်ႉ ၶဝ်ႈလႆႈဢေးသေ သူၼ်ဢဝ်ဢေးၼေႃႈ။ ဢဝ်မႃး ၼႃႈ ၽၢႆႇၼႆႉ ဢွၵ်ႇၸွမ်း လဵဝ် ၽၢႆႇၼႆႉ ၶဝ်ႈမႃးၵေႃႈ ဝႃႈ ဢၼ်ၼႆႉ ၵႂႃႇယဝ်ႉ ၼႆႉ ၽၢႆႇၼႆႉ ၼႆႉၼႃႈ ထုပ်ႉၼႆႉၼႃႈ ၸွမ်းၼႆႉၼႃႈ ပၼ်ႇၼႆႉၼႃႈ ႁူဝ်ဝႃႈၼႃႈ တဵမ်ၼႃႈ ၸွမ်း လႄႈ ပွတ်းၼႆႉၵေႃႈ မိူဝ်ႈတေဢွၵ်ႇမႃးၼႆႉ တီႈၼႆႈ ၵႅၼ်ႇၵႄႈ ၼႃႈ သိုဝ်ႈသိုဝ်ႈၼွႆႉၼွႆႉ တေၶိုၼ်း တဵမ်ၼႆႉ ၺႅၵ်ႈၼႃႈ မႃး ၽၢႆႇလၵ်းၶၢင်ႈ ၶၢင်ႈႁႂ်ႈသိုဝ်ႈသိုဝ်ႈၼႆႉၵႃႈ သိုဝ်ႈသိုဝ်ႈၵႃႈ သိုဝ်ႈသိုဝ်ႈ ပၼ်ႇ ၸႂ်ႈၼႃႈ မၼ်းၼႆႉ ၵိုင်ႇၼႆႉ ထုၵ်ႇ ႁူဝ်ဢၼ်ၼႆႉ တီႈၼႆႈဝႆႉ ၶႅင်ၶႅင် ဢွၵ်ႇၵႂႃႇ ၵၼ်တီႈၼႆႈ ယႃႇၽၢႆႇ ၼႃႈ။